ဢေးၼႆႉ မၼ်းမီးလၢႆလႃႈ။ ဢူဝ်ႈ မၼ်းၼပ်ႉလႆႈၵႃႈလႃႈ။ ပႆႇထူဝ်းႁႃမၼ်းၵမ်းၼႃႈ။ ႁႄႇလူဝ်ႇ မီးၵႃႈလႂ်လႃႈ ႁဝ်းမႃးထိုင်ယဝ်ႉၼႆႉ။ ဢူဝ်ႈ ပေႃးၼႆၵေႃႈ မႃးၵႃႈၼႆႉလႄႈၼႃႈ ႁဝ်းတေပႂ်ႉဝႆႉ။ ၵိုတ်းတေၵႂႃႇထိုင်ဝႃႈ ၵွၼ်ႇၸဝ်ႈၼႃႈ။ ၼႆႉပၼ် ဢီႈဝၼ်းၼေႃႈ ပႆႇၵေႃႈ တေတၢမ်းဢဝ်လႃႇ ၼႆႉမႃး ဢီႈမႃ ပၼ်ၼေႃႈ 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 တႃၵေႃႈ ၵေႃႈတူၺ်းမႃး ပၼ်ၵဝ်ၼႆႉ တႃဝႃႈ ၵေႃႈမႃးတဵၵ်းတူပ်းပၼ်မႂ်းသေၶႃႈ။ မႂ်းပႆၵေႃႈ မႂ်းမေႃတူၺ်းတၢင်းၵႅၼ်ႇတူဝ်ၵေႃႈၼေႃႈ မႂ်းဢၢႆပၼ်ႁႃႉ။ ဢူၺ်း မႂ်းယႃႇပေမႃးၵေႃႈ ပႆမႂ်းတူၺ်းတၢင်းဢဝ် တူၺ်းတၢင်းဢဝ် ၵေႃႈၸဵပ်းၼႃႇဝႃႈ ယဝ်ႉ ၽႃႇပၼ်ၵေႃႈလႆႈတၢမ်းဢဝ်မႃးဢဝ်ၼႆႉ။ ၼွင်ႉၵၼ်ႇတေႃႇၶႃႈ ပီႈၼွင်ႉ လႆႈတင်ႈၸႂ်။ ဢီႈၼိုင်ႈ ဝၼ်းၼွၵ်ႈၼႃႇ လုင်းသီႇၼႆႉ ပႆတႃမႃးၵေႃႈ ပေႃးတူၺ်းတၢင်းၼႆႉ ၵႄႈၵေႃႈၵႄႈ တၢင်းသိုဝ်ႈတူင်ႇလႆႈ မိူၼ်ၵၼ်ၼႃႇၶႃႈ။ သီႇတူင်ႇဝၼ်းၼွၵ်ႈၵႆႇ။ ၼွင်ႉပဵၼ်ၸိူင်ႉၼွင်ႉၵေႃႈ ၸဵပ်းၼႆႉၵေႃႈၼႃႇ။ ပဵၼ်ႁႃၵူၼ်း ၵေႃႈလႆႈၵေႃႈ ပိူင်ၸွႆႈၼွင်ႉၵေႃႈ ၼႆႉဢႃႈ ၸဵပ်းၵူၼ်းၼႆႉ။ ၼွင်ႉၵေႃႈ လႆႈမႃး မႃးယူႇ ဢူႈလူင်ပိူၼ်ႈၼႃႇ။ ၸွင်ႇၼွင်ႉၸဵပ်း။ ဢူဝ်ႈ သူမႃးဢဝ်ႁႃႉ။ လူဝ်ႇလႃႈ ၼွင်ႉႁၼ်မူတ်းယဝ်ႉဝႃႈ။ ဢူဝ်ႈ လူဝ်ႇလႃႈ သွင်ႁႅင်းဝႃႈ တၢင်းႁၢင်ႈလီသူတႄႉလီၼႃႇ။ တၢင်းႁဵတ်းတၢင်းသၢင်ႈသူၼႆႉ ၼႃႇလိူဝ်သေမၢင်။ ၵွပ်ႈပိူဝ်ႈမၼ်းၼႆႉ ၸႅတ်ႈ ၵွပ်ႈပိူဝ်ႈလႆႈလိူၵ်ႈၵၼ် တၢင်းၸူးႁၵ်ႉၵဝ်ၼႆႉ။ ဢီႈၼႆႉ ပဵၼ်မႂ်းၵေႃႈ ၽႃႇတႄႉ ဢီႈၼၼ်ႉ မႂ်းၵေႃႈ ၽႃႇတႄႉ ဢီႈဝၼ်းၼွၵ်ႈၼႃႇ။ ဢၢႆႈ သူယႃႇမႃးထႅင်ႈၵႃႈ။